မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသုၵ်းၶႃႈ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈယႃႈၼူမ်ၼႆၶႃႈၼေႃႈ ဢမ်ႇပႆႇယဝ်ႉပႆႇတူဝ်ႈၶႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းထႅင်ႈ ထူပ်းႁၼ်ၼႆႉ ပဵၼ်လၢၼ်ႉဢၼ်ၶႃႈဝႃႈၼႃ ပီႈၼွင်ႉႁဝ်းၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 10 ပီ 2025 ၼႆႉ ယူႇတီႈၽူႈမီးပုၼ်ႈၽွၼ်းၶဝ် CIMB ႁူမ်ႈပႃးတင်းၾၢႆႇဢႃႇႁႃႇရတၢင်းၵိၼ်လႄႈ ယႃႈယႃၶႃႈ လႆႈလူင်းပိုၼ်ႉတီႈ ၶဝ်ႈၵႂႃႇၵူတ်ႇထတ်း ႁူင်းၵၢၼ်ႁူင်းငၢၼ်းထိူၼ်ႇ ဢၼ်လၵ်ႉလွမ်ႁဵတ်းဢွၵ်ႇယႃႈသမုၼ်ၽႆး ယႃႈၼူမ်ၼႆၶႃႈၼႃ။ ပေႃးယဝ်ႉၵေႃႈ ယိုတ်းလႆႈၼႆႉ 2 လၢၼ်ႉဢၼ်ပၢႆၶႃႈ။ မႃးၼပ်ႉသွၼ်ႇပဵၼ်ငိုၼ်းၵေႃႈ တူၵ်းယူႇမွၵ်ႈ 100 လၢၼ်ႉ ၸိူဝ်းၼႆႉဝႃႈၼႆၼႆၶႃႈဢေႃႈ။ လွင်ႈတၢင်းငိူၼ်ႈငဝ်ႈမၼ်းတႄႉၵေႃႈ မၼ်းၵေႃႈလုၵ်ႉမႃးတီႈ ႁွင်ႈၵၢၼ်ၾၢႆႇဢႃႇႁႃႇရတၢင်းၵိၼ်လႄႈ ယႃႈယႃ လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ ႁူပ်ႉထူပ်းႁၼ် ယႃႈယႃၼူမ် ဢၼ်မၼ်းၵူဝ်ႈမၼ်းၵိူဝ်ႇဝႆႉ ၸိူဝ်ႉၸူႇလိၼ်ႇသီး ႁဵတ်းၼႆၼေႃႈ။ ပေႃးဝႃႈၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ၼူမ်ၵႂႃႇယဝ်ႉ ပေႃးဝႃႈၼႆၸိုင်ၼႆ မၼ်းတေတိူဝ်ႉၶိူၵ်ႈတေႃႇလွတ်ႇလူမ်းလႄႈ တိူဝ်ႉၶိူၵ်ႈပွတ်ႇလႆႈ ႁဵတ်းၼႆၼႃ။ ၶၢဝ်းယၢမ်းသိုပ်ႇမႃးၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တႆႇငိူၼ်ႈမၼ်းၸွမ်းႁႃၶႃႈၼေႃႈ ဝႃႈႁဵတ်းသင်လႄႈမၼ်းပဵၼ်ၸိူင်ႉၼႆ ယဝ်ႉၵေႃႈႁဵတ်းတီႈလႂ်ဝႃႈသင်သင်ဝႃႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉ ႁဝ်းၶႃႈၼႆႉၵေႃႈ လႆႈႁၼ်တၢင်းၾၢႆႇဢၼ်ပဵၼ်ၽူႈၵေႃႇတင်ႈ ၶွမ်ႇပၼီႇယႃႈယႃဢၼ်ၼႆႉၼေႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ယႃႈယႃတီႈဢၼ်မီးလွင်ႈၶွင်ႉၶမ်ၼႆႉ ပဵၼ်သႅၼ်းၼၼ်ႉသႅၼ်းၼၼ်ႉ ပေႃးယဝ်ႉၵေႃႈ ႁဵတ်းဢွၵ်ႇတႃႇ 200,000 ဢႅပ်ႇဝႃႈသင်ဝႃႈ ႁဵတ်းၼႆၼၼ်ႉၶႃႈၼႃၼေႃႈ။ ၸွမ်းၼင်ႇတီႈႁဝ်းၶႃႈလႆႈပိုၼ်ၽႄႈၵႂႃႇဢွၼ်ၼၼ်ႉၼႆယဝ်ႉၼၼ်ႉ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ပိူၼ်ႈၵေႃႈယင်းတိုၵ်ႉတႆႇငိူၼ်ႈၸွမ်းႁႃၶေႃႈမုၼ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းယူႇတိၵ်းတိၵ်းၼၼ်ႉၶႃႈၼႃၼေႃႈ။ သေၵေႃႈ ထိုင်တီႈပေႃးလႆႈႁူႉဝႃႈ မၼ်းမီးလွင်ႈလၵ်ႉလွမ်ႁဵတ်းတီႈႁူင်းၵၢၼ်ႁူင်းငၢၼ်း ဢၼ်ဢမ်ႇလႆႈယွၼ်းၶႂၢင်ႉ ႁဵတ်းၸိူင်ႉၼႆၼႆၶႃႈဝႃႈၼႆၼႃ။ ႁဵတ်းၼၼ်ႁေၵေႃႈ ၼႂ်းမိူဝ်ႈဝၼ်းထီႉ 30 ၼႆႉၶႃႈၼႃ ၽူႈမီးပုၼ်ႈၽွၼ်းၶဝ်ၼႆႉ လႆႈၶဝ်ႈၵႂႃႇၵူတ်ႇထတ်း တင်းသဵင်ႈတင်းမူတ်းၼႆႉ သီႇတီႈၶႃႈ ပီႈၼွင်ႉ။ ယဝ်ႉၵေႃႈ လႆႈႁူပ်ႉထူပ်းႁၼ် ၶိူင်ႈၸႂ်ႉၶူဝ်းတိုဝ်း ၵဵဝ်ႇၵပ်းလူၺ်ႈလွင်ႈတႃႇတေႁဵတ်းဢွၵ်ႇယႃႈၼူမ်သမုၼ်ၽႆးၼႆႉၶႃႈၼႃ ၵဝ်ႈမဵဝ်းၼႆၶႃႈဢေႃႈ။ ႁူမ်ႈတင်းသဵင်ႈတင်းမူတ်းယဝ်ႉၼႆႉ ယိုတ်းလႆႈၼႆႉ 2,350,000 ဢၼ်ၶႃႈ။ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၼႆၵေႃႈ ပဵၼ် 100 လၢၼ်ႉဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလႆႈတွင်ႈလႆႈထၢမ်ၶႃႈၼေႃႈဝႃႈ ႁဵတ်းသင်လႄႈ လွင်ႈႁဵတ်းဢွၵ်ႇသမုၼ်ၽႆးဢၼ်ၼႆႉၼႆႉၼႆ မၼ်းပဵၼ်ၸိူင်ႉႁိုဝ် လႆႈယွၼ်းၶႂၢင်ႉယူႇႁႃႉ ဢမ်ႇလႆႈယွၼ်းၶႂၢင်ႉႁႃႉ သင်ႁႃႉၼႆ ႁဵတ်းၼႆၼေႃႈ။ ၵေႃႈလႆႈႁပ်ႉႁူႉၶေႃႈမုၼ်းမႃးဝႃႈ မိူဝ်ႈတႄႇတႄႇမၼ်းၼႆႉၶႃႈၼႃ ၶွမ်ႇပၼီႇၶဝ်ၼႆႉၼႆ ၶဝ်ၼႆႉၵေႃႈ လႆႈတၢင်ႇယိုၼ်ႈလိၵ်ႈယွၼ်းၶႂၢင်ႉ ၼင်ႇတၢင်းၵၢၼ် တီႈႁူင်းၵၢၼ်ႁူင်းငၢၼ်းၶဝ် ဢၼ်ပိုတ်ႇဝႆႉတီႈၶႂၢင်ပၢင်ၽႆႇ ၶဵတ်ႇပၢင်ၶႄႇ မိူင်းၵွၵ်ႇ ၵုင်းထဵပ်ႈ ႁဵတ်းၼႆၼႆႉ။ ၵူၺ်းၵႃႈဝႃႈ ၶၢဝ်းယၢမ်းသိုပ်ႇမႃးသမ်ႉၼႆ ၶဝ်မီးလွင်ႈလၵ်ႉလွမ်ႁဵတ်းၼႂ်းပိုၼ်ႉတီႈတၢင်ႇတီႈထႅင်ႈ ၼွၵ်ႈလိူဝ်သေပိုၼ်ႉတီႈဢၼ်ၶဝ်လႆႈယွၼ်းၶႂၢင်ႉဝႆႉတီႈႁွင်ႈၵၢၼ်လူင်ၾၢႆႇယႃႈယႃလႄႈဢႃႇႁႃႇရတၢင်းၵိၼ် ႁဵတ်းၸိူင်ႉၼႆၶႃႈၼႃ။ ၵွပ်ႈပိူဝ်ႈၼင်ႇၼၼ်လႄႈ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉ မၼ်းၶဝ်ႈၶၢႆႇၶဝ်ႈၼႂ်းသႅၼ်းတီႈဝႃႈ ႁဵတ်းဢွၵ်ႇယႃႈယႃဢၼ်တူႉဢၼ်ပွမ်မၼ်းလႄႈၼႆ ႁဵတ်းဢွၵ်ႇယႃႈယႃသမုၼ်ၽႆး လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ဝႃႈႁဵတ်းၸိူင်ႉၼႆဢေႃႈၼႃ။ လွင်ႈတၢင်းမၼ်းၼႆႉ ပဵၼ်ဝႆႉႁဵတ်းၼႆၼႆၶႃႈ ပီႈၼွင်ႉႁဝ်း။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈ ဢၼ်ပဵၼ်ၽူႈၵေႃႇတင်ႈလႄႈ ၸဝ်ႈၶွင်ၶွမ်ႇပၼီႇ သမုၼ်ၽႆးထႆး ႁူင်ထႆးၸမ်ၵတ်ႉၼေႃႈ ပဵၼ်ၽူႈႁဵတ်းဢွၵ်ႇလႄႈၶၢႆ ယႃႈၼူမ်ႁူင်ထႆးၼႆႉၼေႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ လွင်ႈၼႆႉၼႆႉ လွင်ႈတၢင်းတီႈဢၼ်ပဵၼ်ၵႂႃႇၸိူင်ႉၼႆ လွင်ႈတၢင်းတီႈဝႃႈ ႁဵတ်းသင်လႄႈ ၶဝ်ဢမ်ႇႁဵတ်းတီႈႁူင်းၵၢၼ်ႁူင်းငၢၼ်း တီႈဢၼ်လႆႈႁပ်ႉၶႂၢင်ႉ ႁဵတ်းသင်လႄႈ ၵႂႃႇလၵ်ႉလွမ်ႁဵတ်းထႅင်ႈ ပိုၼ်ႉတီႈတၢင်ႇတီႈတၢင်ႇတၢင်းၼႆ ၶဝ်ၵေႃႈလၢတ်ႈဝႃႈ ပဵၼ်ယွၼ်ႉပိူဝ်ႈဝႃႈ ႁဵတ်းဢမ်ႇတၼ်းၶိုတ်းဝႃႈ မီးၵူၼ်းသင်ႇသိုဝ်ႉမႃးၼမ်ႁႅင်းၼႃႇလႄႈ ၶဝ်ၵေႃႈၸင်ႇလႆႈႁႃပိုၼ်ႉတီႈထႅင်ႈ တၢင်ႇတီႈတၢင်ႇတၢင်းသေၵေႃႈ ၵႂႃႇႁဵတ်းထႅင်ႈတၢင်ႇတီႈ ပိူဝ်ႈတႃႇတေၵႄႈလိတ်ႈ လွင်ႈဝႃႈႁဵတ်းဢွၵ်ႇယႃႈယႃ ဢမ်ႇတၼ်းၶိုတ်း ၸွမ်းၼင်ႇတီႈဢၼ်ပိူၼ်ႈသင်ႇမႃးၼၼ်ႉ ၶဝ်ၼႆႉၵေႃႈ တွပ်ႇလၢတ်ႈဝႃႈ ႁဵတ်းၸိူင်ႉၼင်ႇၼႆၼႆၶႃႈ။ ယဝ်ႉၵေႃႈ ၶဝ်လၢတ်ႈထႅင်ႈဝႃႈ ၶဝ်ၼႆႉၵေႃႈ လႆႈလူင်းတိုၼ်းၵေႃႇသၢင်ႈ ႁူင်းၵၢၼ်ႁူင်းငၢၼ်း တီႈ ပုတ်ႉထမူၼ်းထူၼ်း သၢႆ 4 ၼႆၼေႃႈ။ ဢၼ်ၼႆႉၵေႃႈ လႆႈၵေႃႇသၢင်ႈ ၸွမ်းၼင်ႇတီႈဢၼ် ႁွင်ႈၵၢၼ်ၾၢႆႇဢႃႇႁႃႇရတၢင်းၵိၼ်လႄႈ ယႃႈယႃ ပၼ်ၶႂၢင်ႉယဝ်ႉၼႆဢေႃႈ။ ၵူၺ်းၵႃႈ ၵွၼ်ႇတီႈတေလႆႈႁပ်ႉၶႂၢင်ႉၼၼ်ႉ ၶဝ်ၼႆႉၵေႃႈ သမ်ႉတေလႆႈတၢင်ႇယိုၼ်ႈ ယွၼ်းၶႂၢင်ႉတီႈ สสจ. ၵေႃႈတေပဵၼ်ၾၢႆႇပၢႆးယူႇလီၼၼ်ႉၼႃႇၼေႃႈ တီႈသမုတ်ႉသႃၶွၼ်းၵွၼ်ႇ ႁဵတ်းၸိူင်ႉၼႆ။ မိူဝ်ႈဝႃႈလႆႈၵႂႃႇတိတ်းတေႃႇၵေႃႈ ၶဝ်ၵေႃႈလၢတ်ႈဝႃႈ ပေႃးဝႃႈမီးၶိူင်ႈၸၢၵ်ႈၶဝ်ႈမႃးထႅင်ႈၼႆ တေလႆႈပႂ်ႉႁႂ်ႈမၼ်းၽွမ်ႉတူဝ်ႈတၼ်းၵွၼ်ႇ ၸင်ႇၵွႆႈ ၸၢင်ႈပၼ်ၶႂၢင်ႉ ၶဝ်ၵေႃႈဝႃႈႁဵတ်းၸိူင်ႉၼင်ႇၼႆၼႆၶႃႈဝႃႈ။ ဢေႃႈ။ မိူဝ်ႈလဵဝ်ၼႆႉတႄႉၼႆၶႃႈၼေႃႈ ၵူႈလွင်ႈလွင်ႈၵေႃႈ တေလႆႈဝႃႈမၼ်း သွၼ်ႈထိၼ်းသၢၼ်ၵႂႃႇသဵင်ႈမူတ်းယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈလူႉလွင်ႈသုမ်းၼႆႉတႄႉၵေႃႈ ပေႇၸႂ်ပေႇၶေႃးယဝ်ႉၼႆဝႃႈၼႃႇ။ ပေႃးဝႃႈမႃးၼပ်ႉသွၼ်ႇၵေႃႈ သမ်ႉပေႃးဢမ်ႇႁူႉတေလႆႈၼပ်ႉသွၼ်ႇ ဝႃႈမၼ်းသုမ်းၵႂႃႇၵႃႈႁိုဝ်ယဝ်ႉ လိူဝ်သေဝႃႈ ၺႃးၽူႈမီးပုၼ်ႈၽွၼ်းၶဝ်ယိုတ်းၵႂႃႇဝႃႈ တၢၼ်ႇငိုၼ်းပဵၼ်ပၢၵ်ႇလၢၼ်ႉ မိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇၼေႃႈ ၶဝ်ၼႆႉၵေႃႈ သမ်ႉလႆႈႁပ်ႉၽွၼ်းတုမ်ႉယွၼ်ႈတီႈ ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵေႃႈဢမ်ႇယုမ်ႇယဝ်ႉသင်ယဝ်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ မၼ်းတိူဝ်ႉၶိုၵ်ႉပႃးသရေႇၼႃႈတႃၼႆၶႃႈ။ ၶဝ်လၢတ်ႈဝႃႈ လွင်ႈၶွင်ႉၶမ်လူင် ၼႂ်းပွၵ်ႈၵမ်းၼႆႉၼႆႉၼႆ မၼ်းၵေႃႈဢမ်ႇၸႂ်ႈလႄႈဝႃႈ တိူဝ်ႉၶိုၵ်ႉသရေႇၼႃႈတႃၶဝ်လႄႈ ၶွမ်ႇပၼီႇၶဝ်ၵူၺ်း၊ မၼ်းတိူဝ်ႉၶိုၵ်ႉပႃးသရေႇၼႃႈတႃ မိူင်းထႆးပႃးထႅင်ႈလူးၵွၼ်ႇယဝ်ႉၼႆၶႃႈ။ ၶဝ်ႁဵတ်းၵၢၼ် ပၢႆးမၢၵ်ႈမီး ဢၼ်ၸိူင်ႉၼႆမႃးၼႆႉ လွင်ႈယႃႈယႃမႃးၼႆႉၵေႃႈ ၶၢဝ်းတၢင်းၼႆႉ 20 ပီယဝ်ႉၼႆၶႃႈ။ ၵူၺ်းၵႃႈဝႃႈ ထုၵ်ႇၺႃးႁဵတ်းႁၢႆႉၵႂႃႇ ၼႂ်းၶၢဝ်းတၢင်း 2 ဝၼ်းၵူၺ်းဝႃႈ။ ၶၢဝ်းတၢင်း 2 ဝၼ်းၵူၺ်းၵေႃႈ တိူဝ်ႉၶိုၵ်ႉၵုင်ႇသရေႇၼႃႈတႃၶဝ်ၵႂႃႇသဵင်ႈမူတ်းၼႆၶႃႈ။ ဢေႃႈ မိူဝ်ႈလဵဝ်ၼႆႉၶႃႈၼႃႇ ၵူၼ်းမိူင်းတီႈဢၼ်တိုၵ်ႉယုမ်ႇယမ်တမ်းၸႂ်ၼိူဝ်ယႃႈယႃၶဝ်ၼႆႉ တေၵိုတ်းယူႇမွၵ်ႈႁူဝ်ပၢၵ်ႇလႂ်သိပ်းၵႃႈၼၼ်ႉၵူၺ်းၼႆၶႃႈ။ တႃႇႁူဝ်ပၢၵ်ႇလႂ် 90 တႄႉၵေႃႈ ႁၢႆၵႂႃႇယဝ်ႉ ၽႂ်ပိူၼ်ႈယုမ်ႇယမ်ယဝ်ႉ ႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈလၢတ်ႈဝႃႈ ဢၼ်တႄႉမၼ်းယဝ်ႉၼႆ ႁဝ်းၵေႃႈဢမ်ႇၶႂ်ႈႁဵတ်းၽိတ်းဝႃႈ ယဝ်ႉၵေႃႈ တေလႆႈႁဵတ်းၸိူင်ႉႁိုဝ်လႃႇဝႃႈ ၵူႈၸိူဝ်ႉၵူႈလွင်ႈၵေႃႈ ၶတ်းၸႂ် ၶတ်းၸႂ်ၵႄႈ ၶတ်းၸႂ်ႁဵတ်း ၶတ်းၸႂ်သၢင်ႈယူႇၶႃႈဢေႃႈ။ ႁႂ်ႈမၼ်းပေႃးလီလိူဝ်ဢွၼ်တၢင်းလိူဝ်သေၵဝ်ႇ ႁႂ်ႈမၼ်းပေႃးထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်ဝႃႈသင်ဝႃႈၸိူဝ်းၼႆႉၼႆၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ သမ်ႉမႃးၺႃးငဝ်းလၢႆးၸိူင်ႉၼႆသေ သမ်ႉပေႃးၶႂ်ႈ တေလႆႈဝႃႈၸိူင်ႉႁိုဝ် ၸႂ်လဵၵ်ႉၶေႃးၶူမ်ၵႂႃႇယဝ်ႉၼႆ ၶဝ်တႄႉၵေႃႈလၢတ်ႈဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၶႃႈလႃႇၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပေႃးဝႃႈမႃးဢၢၼ်ႇတူၺ်း တၢင်းႁၼ်ထိုင် တီႈၼႂ်းၶွမ်းမႅၼ်ႉ ၼႂ်းသိုဝ်ႇၶၢဝ်ႇထႆးဝႃႈသင်ဝႃႈၸိူင်ႉၼႆတႄႉ ၵူၼ်းတင်းၼမ်ပိူၼ်ႈၵေႃႈဝႃႈ မၼ်းလီၵူဝ်ၼၼ်ႉၼႃႇၼေႃႈ။ တႄႉတႄႉမၼ်းၼႆႉ မီးမႃးၶၢဝ်းတၢင်း 20 ပီၶႃႈၼေႃႈ။ ယူႇယူႇၵေႃႈ သမ်ႉမႃးပဵၼ်ၵႂႃႇၸိူင်ႉၼႆ ႁဵတ်းၼႆၼေႃႈ။ မၢင်ၵေႃႉၵေႃႈ မႆႈဢူၵ်းမႆႈၸႂ် လွင်ႈပၢႆးယူႇလီတူဝ်ၸဝ်ႈၵဝ်ႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ဢၼ်တီႈႁဝ်းႁႃးပီႈၼွင်ႉ ၸၢင်ႈလႆႈႁပ်ႉႁူႉႁဵဝ်ႇၵေႃႈ ၸၢင်ႈလႆႈၾၢင်ႉတႄႉ မိူဝ်ႈလဵဝ်ၼႆႉၼႃႇ ပေႃးဝႃႈတေသိုဝ်ႉယႃႈယႃ သင်ၸိူင်ႉႁိုဝ်ၸိူင်ႉႁႃ ၸဵမ်ဝႃႈမၼ်းလူဝ်ႇလႆႈၾၢင်ႉတႄႉတႄႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ မၼ်းမိူၼ်မၼ်းတိူဝ်ႉပၢႆးယူႇလီၼၼ်ႉၶႃႈၼႃႇၼႄႇ၊ ငိုၼ်းၵေႃႈသဵင်ႈ ႁမ်ႉတိူဝ်ႉပၢႆးယူႇလီပႃးၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ ၾၢင်ႉၵၼ်ၼေႃႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈမီးၵႂၢမ်းထၢမ်ယူႇဝႃႈ မိူဝ်ႈတႄႇမၼ်းၼႆႉ ၶဝ်မႃးပိုၼ်ၽၢဝ်ႇဝႃႈ မၼ်းပဵၼ်သႅၼ်းတီႈဢၼ်ၶဝ်ပိုၼ်ၽၢဝ်ႇ ဢၼ်ပဵၼ်ၶဝ်လၢတ်ႈဝႃႈ ႁဵတ်းဢွၵ်ႇမႃး 200,000 ဢႅပ်ႇၵူၺ်းႁဵတ်းၼႆ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ် ၶဝ်ထတ်းၼႆႉ သမ်ႉယိုတ်းလႆႈထႅင်ႈပဵၼ်ႁူဝ်လၢၼ်ႉမၼ်းႁဵတ်းၼႆ။ မၼ်းပွင်ႇဝႃႈ မၢင်ၵေႃႉၵေႃႈဝႃႈ မၼ်းတမ်းၸႂ်ဢမ်ႇလႆႈယဝ်ႉ သႅၼ်းလႂ်ၵေႃႈႁဵတ်းၼႆ မၢင်ၵေႃႉၵေႃႈဝႃႈႁဵတ်းၼႆၼႆၶႃႈဢေႃႈ။ ၵေႃႈၼၼ်ႉယဝ်ႉၶႃႈ ယွၼ်းႁႂ်ႈၵူႈၵေႃႉၾၢင်ႉၾၢင်ႉၵၼ်ၼမ်ၼမ်ၼႆၶႃႈၼေႃႈ။ မႂ်ႇသုင်ၶႃႈ။